စိတ်ညစ်ပါတယ် မိုးဗြဲတော့ လႃႈလႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းဝဵင်းမိူင်းပၢႆးၼႆႉ သိုၵ်းမၢၼ်ႈတင်း တပ်ႉၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF တိုၵ်ႉပဵၼ်ပၢင်တိုၵ်းၵၼ် ယွၼ်ႉမၢၵ်ႇတူၵ်းသႂ်ႇလႄႈ ႁိူၼ်းယေးၵူၼ်းမိူင်းၵေႃႈ ၺႃးၾႆးမႆႈ ဢမ်ႇယွမ်း 15 လင်၊ မၢင်ႁိူၼ်းလူႉသုမ်း ၶၼ်ငိုၼ်းမၢၼ်ႈၼႆႉ ထိုင် 500 သႅၼ် ၸိူဝ်းၼႆႉၼႆၶႃႈ။ ဒီချိန်မှာ နောက်အိမ်ကူဖို့အတွက် ဢေႃႈၶႃႈ ဢဝ်မၢၵ်ႇလူင်သေ ယိုဝ်းမႃးၼႂ်းဝဵင်း မၼ်းပႃးမႃးမၢၵ်ႇဢၼ်ႁဵတ်းႁႂ်ႈၾႆးမႆႈႁႃႉၵေႃႈ ဢမ်ႇႁူႉဝႃႈ ႁဵတ်းႁႂ်ႈၾႆးမႆႈၼႆ ငိၼ်းဝႃႈ ၼိုင်ႈဝၼ်းၼႆႉ မႆႈၼိုင်ႈလင်သွင်လင် ၸိူင်ႉၼၼ်ၶႃႈဢေႃႈ။ မိူဝ်ႈၼႆႉၵေႃႈ ၾႆးမႆႈႁိမ်းႁိူၼ်းႁဝ်းၶႃႈဢေႃႈ။ ႁၼ်ပိူၼ်ႈတၢင်ႇမႃးၼိူဝ်လႅင်းၶႃႈၼႃႇ။ ဢၼ်ၾႆးမႆႈတေႃႈလဵဝ်ၼႆႉ ပဵၼ်ၼႂ်းပွၵ်ႉၺွင်ႇဝၢႆးဢေႃႈ။ တႃႇတေႁဵတ်းႁိူၼ်းၼိုင်ႈလင်ၼႆႉ ၼပ်ႉႁူဝ်ပၢၵ်ႇမၼ်းၶႃႈၼႃႇ။ ၶၼ်ႁိူၼ်းမွၵ်ႈ 400 500 ၸိူဝ်းၼႆႉၵေႃႈ လႅပ်ႈပႃးၶႃႈဢေႃႈ။ ႁိူၼ်းၶႅမ်ႉႁိူၼ်းလူင်ၸိူဝ်းၼႆႉ ၵွႆၼမ်ၼႃႇၶႃႈ။ သဵင်ႈၼမ်ၼႆႉၼေႃႈ သဵင်ႈၼမ် ႁူဝ်ပၢၵ်ႇသႅၼ်ၼႆႉၵေႃႈ မီးၵၼ်လႄႈ ၵမ်ႈၽွင်ႈၵေႃႈ တီႈႁိုဝ်ၼႆႉ ဢၼ်တီႈႁိမ်းႁွမ်းဝဵင်းမိူင်းပၢႆးၼႆႉ ၵမ်ႈၽွင်ႈၵေႃႈ ပိူၼ်ႈၶုၺ်လၢင်ႉ ၶူဝ်းတႃႇပၢၵ်ႇႁိူၼ်းၼႆႉ ၶိုင်ႈလဵၵ်းၼႆႉ ပိူၼ်ႈယႃႈႁိူၼ်းၵၼ်ၼႆႉ လႄႈၵေႃႈ ၶူဝ်းလဵၵ်းၼႆႉ ပိူၼ်ႈၼမ်ၼေႃႈ။ ၵမ်ႈၽွင်ႈၵေႃႈ ၶၢႆၶိုင်ႈတၵ်ႉ တၵ်ႉၶၢႆၼႃး သင်ၼႆႉၵေႃႈမီးယူႇ။ ၵေႃႈယႃႈမႅၼ်ႈႁိူၼ်းၵၼ်ၼႆႉၵေႃႈ ဢူဝ်ႈ လူႇလူႇလူႇ ၼမ်။ ၵူၼ်းမိူင်းၶဝ် ဢၼ်လႆႈပၢႆႈဢွၵ်ႇၼွၵ်ႈပိုၼ်ႉတီႈၵေႃႈ ပႆႇႁတ်းပွၵ်ႈၶိုၼ်း။ ယွၼ်ႉၼႂ်းပိုၼ်ႉတီႈၼႆႉ သိုၵ်းတင်းသွင်ၾၢႆႇ တိုၵ်ႉပဵၼ်ပၢင်တိုၵ်းၵၼ်ယူႇ။ သင်ပွၵ်ႈမိူဝ်း ဢၼ်လႆႈမႆႈၸႂ်ၵေႃႈ ပဵၼ်လွင်ႈႁူမ်ႇလူမ်ႈသၢႆၸႂ်ၵူၼ်းဝၢၼ်ႈၶဝ်ၼႆၶႃႈ။ ပီႈၼွင်ႉၺႃးႁိူၼ်းၾႆးမႆႈၵေႃႈ မိူၼ်ဢၼ်မၼ်းၺႃးၵေႃႈ မိူၼ်ၵၼ်တီႈလႆႈမိူဝ်းၵေႃႈ မၼ်းတမ်းၸဝ်ႈလႆႈၵၼ်ၼႃႇၼေႃႈ။ မိူဝ်းယူႇတႄႉၵေႃႈ တေဢမ်ႇလႆႈယူႇ လႆႈၵူဝ် လႆႈၺဝ်ၼႆၼႃႇၼေႃႈ။ မၢၵ်ႇၵေႃႈ ၵမ်ႈၵမ်ႈယူႇတၢင်းလႂ်မႃးၵေႃႈ ဢမ်ႇႁူႉ။ ၵမ်ႈၽွင်ႈၵေႃႈ ဢၼ်ၵူၼ်းမိူင်းပၢႆးႁေ ၵပ်းယူႇၵၼ်တီႈဢၼ်လွတ်ႈၽေးၵၼ်ၼႆႉ ၵမ်ႈၽွင်ႈၵေႃႈၼႃႇ ထုင်ႉၼွင်ႁႆးယႃႈ ၵမ်ႈၼမ်ၼမ်ဢဵၼ် ၵမ်ႈၽွင်ႈၵေႃႈ သမ်ႉဝႃႈ ၽႂ်ၶဝ်ၼႆႉ ဝႃႈၸိူင်ႉၼၼ်ၼႆႉ ၶီႈသႅင်ႇဝႃႈ ပၢႆးပၢင်တိုၵ်းၵၼ် ၸိူင်ႉၼၼ်ၼႆႉ။ ဢေႃႈၶႃႈ မိူဝ်းၶိုၼ်းလႆႈၶႃႈ ၼႂ်းပွၵ်ႉႁဝ်းၼိုင်ႈ ၶႅၼ်းၼႃႇၶႃႈဢေႃႈ။ လႆႈမႆႈၸႂ်ၸိူင်ႉႁိုဝ်ၼႆ တေႃႈလဵဝ်ၼႆႉ တႃႇတေၶိုၼ်းပွၵ်ႈမိူဝ်းယူႇၶိုၼ်းၼႆႉ မၼ်းငၢႆႈၶႃႈ တီႈဝဵင်းမိူင်းပၢႆးႁဝ်းၶႃႈၼႆႉ မၼ်းမီးၽေးတေႃႇသၢႆၸႂ်ၵူၼ်းႁဝ်းဢေႃႈ။ ယွၼ်ႉပိူဝ်ႈပဵၼ်ဢွင်ႈတီႈပၢင်တိုၵ်းဝႆႉၶႃႈၼႃႇ။ ဢၼ်မႆႈၸႂ်သေပိူၼ်ႈၵေႃႈ ၵူဝ်မၢၵ်ႇမႅင်းၾၢင်လိၼ် ၸိူဝ်းၼႆႉၶႃႈၼႄႇ။ ငၢႆႈၵေႃႈ ၸဝ်ႈ ႁိူၼ်းၶႃႈလုင်း လႄႈၵေႃႈ လဵၵ်းမုင်းလႄႈ ယဝ်ႉ ၶႂ်ႈမိူဝ်းတူၺ်းၵေႃႈ ႁၢမ်ႈႁတ်းမိူဝ်းတူၺ်းၼႆႉၼေႃႈ။ မိူဝ်ႈၸဝ်ႉတႄႉၵေႃႈ မိူဝ်းၵၼ်လႆႈ မိူဝ်းတူၺ်းလႆႈၼႆႉ လုၵ်ႈယိင်းမိူဝ်းတူၺ်းၵေႃႈ လဵၵ်းမုင်းလႄႈ ၵႂၢႆး တူၵ်းတီႈၸႂ်ၵေႃႈ မၼ်းၶဵၼ်ၶဝ်ႈမႃးလႄႈ ပေႃးၾူၼ်တူၵ်းမႃးၼႆႉ ပေႃးၾူၼ်ႁူႉသေ ပႅၼ်ႉသိုဝ်ႉလႄႈ ဢၼ်ၼႆႉ ၼႂ်းႁိူၼ်းၼႂ်းယေး တူႈလႄႈ ၶဵင်ႇၾႃႉလႄႈ ၼၼ်ႉၵေႃႈ ၾူၼ်ယဝ်ႉ လွင်ႈမၼ်းၼႃႇၼေႃႈ။ လႆႈၵဝ်ႇၼႆႉၼေႃႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းမိူင်းပၢႆးၼႆႉ ၵမ်ႈၼမ် ပၢႆႈၵႂႃႇသွၼ်ႈဝႆႉ တၢင်ႇတီႈတၢင်ႇဝဵင်း မိူၼ်ၼင်ႇ ဝဵင်းယွင်ႁူၺ်ႈ ဝဵင်းတူၼ်ႈတီး ၸိူဝ်းၼႆႉ။ ၼႂ်းဝဵင်းမိူင်းပၢႆးၼႆႉ တင်ႈတႄႇႁူဝ်လိူၼ်မၢတ်ႉၶျ် ပီ 2025 မႃးၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း တရူၼ်း ၵွင်ႈလူင် ၸိူဝ်းၼႆႉ ပိုတ်းယိုဝ်းသႂ်ႇၼႂ်းဝဵင်း ႁၢဝ်ႈႁႅင်းလႄႈ ၾႆးမႆႈႁိူၼ်းယေးၵူၼ်းမိူင်း။ တေႃႈလဵဝ် ၵူၼ်းမိူင်းၶဝ် လႆႈမႆႈၸႂ် သင်သိုပ်ႇပဵၼ်ပၢင်တိုၵ်းၵႂႃႇထႅင်ႈၶၢဝ်းယၢဝ်းၼႆၸိုင် ႁိူၼ်းယေးတေလူႉသုမ်းၼမ်လႄႈ သင်ပွၵ်ႈၶိုၼ်း ၵူဝ်ဢမ်ႇမီးတီႈယူႇတၼ်းသဝ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်းၶႃႈ။ ၸၢႆးသေႃးသိုဝ်ႉၶႃႈဢေႃႈ။ မႂ်ႇသုင်ၶႃႈ။